ၵူၼ်းဢွႆႈထႅင်ႈ ၵူၼ်းမီးၵူၼ်းၵူၺ်း။ ၵူၼ်းဢွႆႈဝႃႈ ပဵၼ်လုၵ်ႈ ၵူၼ်းဢွႆႈသေလႄႈ ၵူၼ်းမီးလုၵ်ႈဝႃႈ။ ဢူဝ်ႈ ၸိုဝ်ႈၶုၼ်ဢွႆႈၼေႃႈ။ ၶုၼ်ဢွႆႈ ဢၼ်တၢႆၵႂႃႇယဝ်ႉၼႃႇ။ ဢေႃႈ လႆႈပဵၼ်ၶုၼ်ဢွႆႈယၢင်ႇၼႆ မီးႁင်းမၼ်းၵူၺ်းၶႃႈ။ မီးထႅင်ႈလၢႆၵူႈဢႃႈ။ မီးဢႃႈ ၵေႃႈမၼ်းပဵၼ်ၵူႈ ဢေႃႈ ဢမ်ႇၸႂ်ႈဢူႈၵူၺ်းဢႃႈ။ ဢမ်ႇၸႂ်ႈဢူႈၵူၺ်းလႄႈ။ ဢမ်ႇၸႂ်ႈၶုၼ်ၵႅၼ်ႇဢႃႈ။ ဢမ်ႇၸႂ်ႈ။ ၶုၼ်ၼၼ်ႉမီးႁႄႉတၢႆဢႃႈ။ ဢေႃႈ ဢူႈၼႆႉတၢႆ ၶုၼ်ဢွႆႈတၢႆဢႃႈ။ သမ်ႉတေမီးႁႃလႄႈ ၵေႃႈလႄႈ မီးလုၵ်ႈ မီးၶုၼ်ဢွႆႈ။ ဢေႃႈ ၵေႃႈလႄႈ မီးၵူၼ်း ၵေႃႈႁႂ်ႈလႄႈ မႃးသိုပ်ႇထႅင်ႈၵၼ်ၼႃႇ။ မၼ်းယူႇၵၼ်ၵူၼ်းလဵဝ်။ ၸိူဝ်းၶုၼ်ႁၢၼ် ၶုၼ်သႅင်ႁဝ်းတႄႉ ၶႃႈလႄႈၼႃႇ။ ၼႆႉ လွင်ႈမၼ်းလၢႆ ၵေႃႈပဵၼ် မၼ်းၵေႃႈထႅင်ႈဢၼ်ၼႃႇ။ ၶုၼ်ၵႅၼ်ႇ ၼႆႉၵေႃႈပဵၼ်ၸႂ်ႉၶုၼ်ၵႅၼ်ႇၼႆၵေႃႈ ၶုၼ်ၵႅၼ်ႇသမ်ႉပဵၼ်ၼႆၼႃႇ ၶုၼ်ထွၼ်း ၵေႃႈ ၶုၼ်မႅတ်ႈ ၵေႃႈမၼ်းၼႃႇ လႄႈၶုၼ်ဢၢႆႈၶဝ်ဝႃႈၸိူင်ႉ လႄႈၶဝ်ဝႃႈၸိူင်ႉ ဢူႈ တၢႆဝႃႈ တၢႆပိူၼ်ႈဢဝ် ၶဝ်မႃးဢၢပ်ႈဢဝ်ထႅင်ႈလႄႈ ယၢမ်းဢႃႈ ဢေႃႈ ဢၢပ်ႈဢဝ်ထႅင်ႈ တႄႇဝႃႈမီးၶုၼ်ၽွၼ်းၼႆႉ မီးၶုၼ်ၽွၼ်း ၶုၼ်ၸိင်ႇၼၢင်းယဵၼ် ၶုၼ်ၸူးမႅတ်ႈ ၼႆႉၵေႃႈ ၼင်ႇမိူင်းမူႇၸေႊ ၵႂႃႇၼင်ႇမိူင်းမူႇၸေႊ လႄႈၵေႃႈမႃး ၶုၼ် မႄႈလႆႈတၢႆ ဢဝ်ထႅင်ႈ ၵေႃႈပဵၼ် ဢေႃႈ မႄႈတၢႆယဝ်ႉဢေႃႈ ၶုၼ်ၵႅၼ်ႇၼႆႉ ဢဝ်ထႅင်ႈတၢင်ႇၵေႃႉဢေႃႈ တႄႉမီးမႃးၸိူဝ်းၼႆႉ မီးၶုၼ်ထွၼ်းၼႆႉ ၶုၼ်မႅတ်ႈဢေႃႈ ၼေႃႈ ၶုၼ်မႅတ်ႈၼႆႉ ၵေႃႈမီးၼၢင်းယုင်ႇ ၼၢင်းယုင်ႇသၢင်ႇထုၼ်းၼႆႉလႃႇ တေပဵၼ်သၢင်ႇထုၼ်းၸၢင်ႈၶမ်းၼႆႉ သၢင်ႇထုၼ်းလႃႇ ၸၢင်ႈၶမ်းလႄႈ ဢဝ်လႆႈပဵၼ်တႂ်ႈၶုၼ်မႅတ်ႈၼေႃႈ။ ၶုၼ်မႅတ်ႈ သၢင်ႇထုၼ်း သၢင်ႇထုၼ်း ဢၢႆႈၸိင်ႇ ၶိၼ်မွင်ႇ ယီႈဢွင်ႇ သၢမ် ၶုၼ်ဢၢႆႈထႅင်ႈ ယူႇၽႅၼ်တၢင်းႁၢင် သမ်ႉပဵၼ်ၶုၼ်ဢၢႆႈဢႃႈ သၢင်ႇလိုၼ်း သၢင်ႇလိုၼ်း ယၢင်ႇၼႆ ယၢမ်းၵႂႃႇယူႇမူႇၸေႊ မႃးဢဝ်မေးၸေႊႁႂ်ႈ သၢင်ႇလိုၼ်းၼႃႇ ယၢမ်းၼႆႉ ၶုၼ်ဢွင်ႇသၢမ် မီးၽႂ် တႄႉ ၶုၼ်မွၼ်း ဢေႃႈ ၵႂႃႇထႅင်ႈၶႃႈမၼ်း ၶုၼ်ထွၼ်း ၶုၼ်ထွၼ်းၼႃႇ မီးၼၢင်းလူႇၶႃႈမႄႈ။ ၼၢင်းလူႇၶႃႈ။ ဢေႃႈ ၼၢင်းလူႇ တႄႉမီးၼၢင်းၸၢႆးယုၼ်းမူႇၸေႊ။ ၵေႃႈမႃးလၢႆတၢႆဢႃႈ ယိင်းတၢႆဢႃႈ။ ၸဝ်ႈၵဝ်ႇၸဝ်ႈၵဝ်ႇၵူႈလႄႈ ၵေႃႈမႃးလၢင်းႁူဝ်ၶႃႈ ၵေႃႈမႃးလၢင်းႁူဝ်ၶႃႈလႄႈ ၵေႃႈမႃး မီး တၢႆယဝ်ႉ မီးယူႇလၢင်းႁူဝ်ၶႃႈ ယူႇလၢင်းႁူဝ်ၶႃႈ ၵေႃႈမႃးၵူႈမႃးသမ်ႉ မူႇၸေႊဝႃႈ သမ်ႉမႃးဢဝ်ၶႅပ်းၵူၺ်းၼႃႇ ၼေႃႈ။ ၵေႃႈမႃးမီးလၢင်းႁူဝ်လၢင်းႁွင်ႇ ၵူႈၼႆႉ။ ဢေႃႈ လႆႈပဵၼ်မႄႈၸၢႆးယုၼ်းဝႃႈ မႄႈဢုင်ႇဝႃႈ လႆႈပဵၼ်ၼင်ႇ လုၵ်ႈတီႈလၢင်းလူႇဢႃႈ ၼႃႇ။ လုၵ်ႈလၢင်းလူႇ။ ၶုၼ်ၽူးလႃႉ မီးလုၵ်ႈဢႃႈ။ လုၵ်ႈၶုၼ်ၽူးလႃႉ မီးလုၵ်ႈ။ မီးလုၵ်ႈ။ ၼၢင်းၶွင်ႇၼႃႇ ၼၢင်းၶွင်ႇမီးသွင်ၵေႃႉ။ မီးၼၢင်းထွၼ်းၼႄႇ ၶုၼ်ၽၢင်ၶမ်းၼႄႇ။ လႄႈ ပဵၼ်လုၵ်ႈလၢင်းၶွင်ႇ။ လုၵ်ႈလၢင်းၶွင်ႇဢႃႈ လုၵ်ႈလၢင်းၶွင်ႇ။ ၶုၼ်ၵႅၼ်ႇထႅင်ႈ လၢၼ်မႃး သမ်ႉမႃးပဵၼ်ၶုၼ်ၵႅၼ်ႇထႅင်ႈ။ မီးၶုၼ်ၵႅၼ်ႇ မီး မီးလုၵ်ႈ။ တွင်းၶုၼ်ၵႅၼ်ႇၵေႃႈ မီးလုၵ်ႈ ၵေႃႈတၢႆၼႆႉ မီးထႅင်ႈသွင်ၵေႃႉလႄႈ။ မီးၼႆႉ ဢေႃႈ ၶုၼ်ႁၢၼ်ႇၼေႃႈၼႆႉ ၶုၼ်ႁၢၼ်ႇ ၶုၼ်သႅင်ႇၼေႃႈ ၶုၼ်ယုင်း ၶုၼ်ယုင်း ၸဵမ်ပဵၼ်လုၵ်ႈၶုၼ်ၵႅၼ်ႇမူတ်းယဝ်ႉ လုၵ်ႈဢွင်ႇသီႇယႃႉမူတ်းယဝ်ႉၼႃႇ ဢွင်ႇသီႇယႃႉမူတ်းယဝ်ႉ ဢွင်ႇသီႇယႃႉမူတ်းယဝ်ႉ။ ၶုၼ်ႁၢၼ်ႇၼေႃႈ မီးၸၢမ်ႇလႃႉ ၸူးဢုင်ႇ ဢွင်ႇမျႃႉ ၸူဝ်ႇၸေႃး ဢွင်ႇပူႇ ဢၢႆႈတၢၼ်း ၸိူဝ်းဢၢႆႈတၢၼ်းၼေႃႈ ၶုၼ်သႅင်ႇ တႄႉမႃး ယဵၼ်ၼု ၸႃႇယုင်ႇ ဢွင်ႇၽေႇ ၸႃႇဢု ၶုၼ်ယုင်း မီးလုၵ်ႈ ၶုၼ်ယုင်း မီးလုၵ်ႈဢႃႈ မၼ်းၸႂ်ႈ မၼ်းၸႂ်ႈမၼ်းၼႃႇ။ ယၢင်ႇၵေႃႈ မႄႈၽူႈၶုၼ်ၵႅၼ်ႇၼႆႉ ၶုၼ်ၵႅၼ်ႇၼႆႉ မႃးမီးယၢင်ႇၵေႃႈ ၼၢင်းသႅင်ႁိူၼ်း ၼၢင်းလႆႈပဵၼ် မီးပၢၼ်ၼမ်ႉၶုၼ်ဢၢႆႈ လုၵ်ႈ မီးလုၵ်ႈၶုၼ်ဢၢႆႈ မၼ်းမႃးပွတ်ႇပႅတ်ႈ ဢၼ်တႃႇလင်မီးဢွၼ်တၢင်းတၢင်းၼႃႇ လင်မီးဢွၼ်တၢင်းတၢင်း မီးသွင်ၵူၺ်းၵူၺ်း လႄႈမႄႈ ၼၢင်း တႄႇဝႃႈမီး လူင်ၸဝ်ႈၶဝ်မႃးၸွႆႈ လႄႈမႄႈ ဢိင်း ၼုမ်ႇၸဝ်ႈၵႃႇဝီႇၼႃႇ မၼ်းမီးပႃႉမျႃးဢေးဢႃႈၼႃႇ။ မျႃးဢေး မျႃးဢိင် ယုၼ်းဢွင်ႇ လုၼ်းဢွင်ႇ မွၼ်း ၶမ်းလႃႉ ၶမ်းလႃႉ ယဝ်ႉမႃးဢိင်ၼႆႉ လင်မျႃးဢိင်ၼႆႉ တင်ႈဢွၵ်ႇမႃး ထုၼ်းတိၼ်ႇ ဢီႇၶမ်း ထုၼ်းၽိဝ်ႇ။ ဢေႃႈ ၸၢႆးထုၼ်းၽိဝ်ႇ လူဝ်ႇပဵၼ်လၢၼ်ၶႃႈၼေႃႈ။ ပဵၼ်လၢၼ် လၢၼ်လုၵ်ႈသၢဝ် လၢၼ်လုၵ်ႈသၢဝ် လၢၼ်ၼၢင်း ၶႂ်ႈတေပွင်ႇငဝ်ႈၼႆႉၵေႃႈ မိူဝ်ႈဝႃးမႃးထၢမ်ၵၼ်ၼင်ႇၼႆ ၼင်ႇၸၢႆးၶမ်းမႃးတႅၵ်ႇဢွၵ်ႇဢိင်ၼႃႇ မႃးၼူၼ်ႉတႅၵ်ႇဢွၵ်ႇဢိင် ၶုၼ်ယီႈမႃးၼႆႉ ၶုၼ်ယီႈ တင်ႈမႃးၶုၼ်ပၢၼ်ႉမိူင်း ၼေႃႈ ၶုၼ်ပၢၼ်ႉမိူင်း ၶုၼ်ပၢၼ်ႉမိူင်း တင်ႈမႃးၶုၼ်ဢၢႆႈ ၶုၼ်ဢၢႆႈပဵၼ်ဢူႈမၼ်းယဝ်ႉ ၼေႃႈ လုၵ်ႈၶုၼ်ပၢၼ်ႉမိူင်း တင်ႈမႃးပဵၼ်ဢူႈမၼ်းလႄႈ တႄႉၶႃႈၵေႃႈ မႂ်းႁူႉဢိင် ႁူႉထဝ်ႈလႄႈ ယဝ်ႉၵေႃႈ မႂ်းႁူႉၸိုင်ယဝ်ႉဢႃႈ ၸင်ႇဢဝ် မီးၸင်ႇလႆႈ ယဝ်ႉၵေႃႈ ႁူႉသိုၵ်းၸႂ်ၼႆႉ ၸႂ်ႈၶႃႈ ဢိင်ၼႆႉမၼ်း ၵေႃႈ ယႃႇပေမီးလုၵ်ႈသွင်ၵူၼ်း ယႃႇပေမီးလုၵ်ႈ ၵေႃႈ ၵူၼ်းလၢႆႁဝ်းဢႃႈ မီးလႄႈ ၸင်ႇၵွႆႈဢၼ်သိုဝ်ႉမွၵ်ႇသႅင်ဢၼ်ၼႆႉဢႃႈ ဢၼ်ယူႇၸမ်မၼ်းၸင်ႇလႆႈ ဝၢႆးသီၶုၼ်ဢၢႆႈသိင်ႇၼႆႉ ယဝ်ႉၶုၼ်မွၵ်ႇသႅင် တင်ႈတႄႇၶိုၼ်းဢဝ်ပီလင်ၼၼ်ႉ ၸႂ်ႈၶႃႈ တင်ႈမီးမႃးထႅင်ႈၸိူဝ်း ၵေႃႈဝႃႈ ႁဵတ်းၼႆၵေႃႈဝႃႈ မီးယဝ်ႉၵေႃႈဝႃႈ မီးယဝ်ႉၵေႃႈဝႃႈ ပီႈသၢဝ် လုၵ်ႈသၢဝ် ၶိုၼ်ႈပၢၼ်ႉမိူင်းႁဝ်းဝႆႉ မီးလုၵ်ႈသၢဝ်ၵူႈဢႃႈ ၵူႈယၢင်ႇ ဢဝ်ပႆတီႈ ဢဝ်ပႆတီႈၼႃႇ ပႆတီႈၶႃႈ ပႆတီႈၶႃႈၼႃႇ လုၵ်ႈသၢဝ်ၸဝ်ႈပႆတီႈ ၶဝ်ယင်းႁူႉ ၶဝ်ဝႃႈ ၵေႃႈလႆႈသိုဝ်ႉမွၵ်ႇသႅင်ဝႆႉတၢႆ ႁူၵ်းပဵၼ်ၵၼ် တီႈသုတ်းၼေႃႈ ဢၼ် ၶုၼ်ဢေး မၼ်းယင်းမႆႈၸႂ် မၼ်းယင်းၶုၼ် ယင်းၶုၼ်ယူႇ ၶႂ်ႈၶိုၼ်းၵၼ် လူင်းၶွင် ယဝ်ႉၶႃႈ ၸႃႉ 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 လူင်းယဝ်ႉ သူၶႂ်ႈၶိုၼ်းၶဝ် ၵေႃႈၶႂ်ႈၶိုၼ်း ၵေႃႈပဵၼ်ၵၼ် ၵေႃႈပဵၼ်ၵၼ်ၼႃႇ ယဝ်ႉ ၵေႃႈလီလီ ၵေႃႈမီးလုၵ်ႈသၢဝ်ၵူႈၵေႃႉ ယဝ်ႉ မႃး တႃႇႁိူဝ်း ၸႃႉႁိူဝ်းလမ်းပူဝ်ႇ ဢဝ်တင်းလီ ဢဝ်မႃးၵိၼ်ဝၢၼ်ႇၽုၼ်း တႅမ်ႈသွင်ဝၢၼ်ႇၶဝ် ၵွင်ႈလင်ၼႃႇ ပဵၼ်ပႅတ်ႇတူဝ် ၵွင်ႈဝၢၼ်ႇၼႃႇ ၵွင်ႈလင်ၸႂ်ႈၶွင် ၼေႃႈ မီးလုၵ်ႈသၢဝ်ၵူႈ ဢဝ်ပႆ ဢၼ်လုၵ်ႈသၢဝ်ၵေႃႈဝႃႈ ပဵၼ်ပီႈၵဝ်ၵေႃႈလႄႈ ပဵၼ်ဢေးဢႃႈ ပဵၼ်ပီႈၵဝ်ၵေႃႈ ၵေႃႈ ၵေႃႈပႆၼႆၼႃႇ ဢၼ်ၼႆႉ ၸႂ်ႈ ပဵၼ်ပီႈၵဝ်ၵေႃႈ ၼႆႉၼႆႉ ယႃႇႁႂ်ႈယူႇၵေႃႉၶၢင် ယူႇၵေႃႉၶၢင်ၵေႃႈ ယူႇၵေႃႉၶၢင်ၵေႃႈ ၶုၼ်ဢၢႆႈၶဝ် ဢူႈမႂ်း ၼႆႉ ၵေႃႈ တူဝ်ၼၼ်ႉလႄႈ ၼႆႉဝႃႈ လုၵ်ႈသၢဝ်လူင်ၼႃႇ လုၵ်ႈသၢဝ်လူင် ၵေႃႉၶၢင်ၼႃႇ လုၵ်ႈမႃးၵေႃႈဢဝ် ၵေႃႈ ၶုၼ်ဢၢႆႈၵေႃႈ ၸင်ႇဝႃႈ မီးလူၺ်ႈၸိူဝ်း ၶုၼ်ဢၢႆႈဢုမ်ႉဝႆႉ ၸႃႉၸႃႉၼႃႇ။